ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈ လုၵ်ႈၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇ တင်းသဵင်ႈလႄႈ ၶမ်းဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်ႉ ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ငႃးတေလူမ်ႉပိုၼ်ႉပုၵ်း၊ ငႃးတေတူၵ်းပိုၼ်ႉႁွပ်ႈ၊ ငႃးတေႁဵတ်းသမ်ႉၵၢတ်ႇ၊ ငႃးတေလၢတ်ႈသမ်ႉၵၵ်ႉ၊ ငႃးတေၵိုတ်းသမ်ႉလႃႈ၊ ငႃးတေၵႂႃႇသမ်ႉထႃႈ၊ ငႃးငမ်းၸၢင်ႈၶႄႇႁိုင် လူဝ်ႇၶိုင်ၸဵမ်မိူဝ်ႈၸဝ်ႉ၊ ငႃးတေၽၢၼ်သမ်ႉၶႅၼ်ႇ၊ ငႃးတေၵႅၼ်ႇသမ်ႉသုၼ်ႇ၊ ငႃးၼင်ႈသမ်ႉမီးလုၵ်း၊ ငႃးၸုၵ်းသမ်ႉမီးၶႃး၊ ငႃးမဵတ်ႉၼိုင်ႈဢမ်ႇပဵၼ်မၼ်း၊ ၽၼ်းမဵတ်ႉၼိုင်ႈဢမ်ႇပဵၼ်သူၼ် ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယႃႇသင်ႇၶႃႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ် ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆဢမ်ႇပေႃး မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိပ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ် သေၵမ်းၶႃႈဢေႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ၼင်ႇၼႆၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်လိူၼ်ၵမ်မႂ်ႇ ၶိုၼ်ႈ 15 ၶမ်ႈ လိူၼ်ၵမ်မူၼ်းၼႆလႄႈ တေငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ်ၵေႃႈ တၵ်းတေလႆႈ ၸွႆႈၵၼ် ပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႈ ဢမ်ႇဝႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ ၼႂ်းၸၢတ်ႈပၢၼ်ၵူၼ်း တီႈႁဝ်းၶႃႈလႆႈၽိတ်းပိူင်ႈ ႁိုင်ၵိူင်းမိူၵ်ႈလိူင်ႈတေႃႇၵၼ် ဢမ်ႇဝႃႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ မၼေႃးၵမ်ႇ ပုၵ်ႉၶူၼ်းဝူၼ်ႉတၢင်းတီႈဢမ်ႇလီတေႃႇၵၼ် ၵႃႇယၵမ်ႇ လႆႈထုပ်ႉပေႃႉႁႅမ်ငႅၼ်းတေႃႇၵၼ် ဝၸီႇၵမ်ႇ လႆႈလႃႇထႃႉၵိၼ်ပွင်ႉႁၢင်ႈၵၼ် ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ဝူတ်ႈၵၢမ်ႇတၢင်းတီႈဢမ်ႇလီတေႃႇၵၼ်ၼႆလႄႈ ၸိူဝ်ႉၶိူဝ်းတႆးႁဝ်း ၵွပ်ႈပိူဝ်ႈႁဝ်းၶႃႈယူႇလူၺ်ႈ ၼပ်ႉယမ်လူၺ်ႈပုတ်ႉထသႃႇသၼႃႇ ၶႅမ်ႉလီၼႃႇတႃႉ ႁဝ်းၶႃႈတေလႆႈမီးၽွင်းယၢမ်း ပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႈ သဵၼ်ႈတၢင်းသၢႆမႂ်ႇ တီႈႁဝ်းၶႃႈတေလႆႈသိုပ်ႇသၢၼ်ပႆၵႂႃႇ ႁဵတ်းႁၢင်ႈသၢင်ႈပွင် ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်ဢၵုသူဝ်ႇဢပျတ်ႈ တေဢမ်ႇမႃး သၢၼ်ၶတ်းတၢင်းလီတၢင်းမျၢတ်ႈ ၸၢတ်ႈပၢၼ်ၵူၼ်း။ ဝၼ်းသိၼ်ဝၼ်းၽြႃး လိူၼ်မူၼ်းၼင်ႇၼႆ ပၢႆဢမ်ႇပေႃးပဵၼ်လိူၼ်ၵမ်မူၼ်း ၶႅမ်ႉလီၼႃႇၶႃႈ။ ၶႅၼ်းတေႃႈ ပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႈ ႁႂ်ႈႁဝ်းၶႃႈၼၼ်ႉ လႆႈသိုပ်ႇပႆၼႂ်းသဵၼ်ႈတၢင်း တီႈမၼ်းပဵၼ်ၵုသူဝ်ႇၽွၼ်းလီ သၢင်ႈပႃႇရမီႇ ႁဵတ်းႁႂ်ႈဝႃႇသၼႃႇၵၢမ်ႇ ၸတႃႇဝႃႇသၼႃႇ ႁႂ်ႈႁိုင်ပိူင်းသႂ်ၵႂႃႇၼႃႈ ၸွႆႈၵၼ်ႁၢင်ႈႁႅၼ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ ႁဝ်းၶႃႈဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁပ်ႉၶၢမ်ႇတုင်းသုင်းသွင်ႇ ဢဝ်တၢင်းလႅင်းပၢင်ႇ ဢေႃးဝႃႇတတြႃး ၵဵဝ်ႇၸႃႇ ထၢပ်ႇထႅင်ႈ ပိၺ်ႇၸသီႇလႁႃႈပႃး ၸွမ်းၵၼ်သေလႄႈ ၸႃႇၵ ၸႅင်ႈမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ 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 ယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢင်ႇ တူၺ်းၸႂ်လိူၵ်ႈၶိုၼ်ႈ မိူၵ်ႈလမ်လင် မဝ်ၸၢင်ႇမဝ်ၸႅတ်ႈ ဢပျၢတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇ ပူႇၸေႃႇ ၽူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႆႉ ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းဢိုၼ်ႇမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိ ၸႃမိ ဢမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ၵုသူဝ်ႇ ၽွၼ်းလီ ပႃႇရမီႇ တီႈလႆႈႁဵတ်းဢၢင်ႈသၢင်ႈ ပွင်ၶိုင်ပွင် ၺႃးဝၼ်းလိူၼ်ၵမ်မူၼ်း ၼႂ်းပီသႃႇသၼႃႇ 2569 ဝႃႇ ၶႅမ်ႉလီၼႃႇတႃ ဝုၼ်ႇပုၼ်ႈၽွၼ်း တူဝ်ၽႂ်ၸႂ်မၼ်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းၽီ ႁၢင်ႈလီႁၢင်ႈၸႃႉ တႃႇၼ သီႇလ ၽႃႇဝၼႃႇ ၵျၢင်ႉလီၵမ်လီ ၶူႈၵူၼ်းဝူၼ်ႉလႆႈ ၶႅၼ်းတေႃႇ တၢင်းမႆႈႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇသင်ႇတၼ်းယၢၼ်ၶိုၼ်ႈ ႁႂ်ႈလႆႈၸိုၼ်ႈသႃႇ ႁႂ်ႈလႆႈသႃႇယႃႇသိူဝ်းၸႂ် ယူႇၼႂ်းသၽႃႇဝၸၢတ်ႈပၢၼ်လႂ် ဢႃႇယွႆႈၵႃႈလႂ် ယူႇၼႂ်းၼႃႈၵၢၼ်လႂ် ၸိူဝ်ႉၶိူဝ်းလႂ်သေတႃႉၼႆၵေႃႈ ႁႂ်ႈလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၶေႃယွၼ်းသူးတွင်း ထိုင်သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းၵေႃႈ လႆႈၼၼ်ႉ သၼ်ႇတၵၢင်ၸႂ် ဢလူဝ်ႇၽႂ်မၼ်း လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ႁႂ်ႈလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းလူင်း ဢလၢင်းလွင်ႈလႂ် မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႆႈၵူဝ်းၵႆႇၽႆးၸပ်းတဵၼ်းတႆႈ ၺႃးဝၼ်းၸၼေႇ ဝၼ်းသဝ် ထီႉ 3 ၼႂ်းလိူၼ်ႁူဝ်ႇထီႉ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ်ၵမ်မႂ်ႇ ၶိုၼ်ႈ 15 ၶမ်ႈ လိူၼ်ၵမ်မူၼ်း မိူဝ်ႈၼႆႉ တီႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၶေႃယွၼ်းသူးတွင်း ထိုင်တီႈလႆႈဢထိထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႆႈၽႆးၸပ်းတဵၼ်းတႆႈ လႆႈယဝ်ႉၵေႃႈ ႁႂ်ႈလႆႈထႅင်ႈ၊ လီယဝ်ႉၵေႃႈ ႁႂ်ႈလီထႅင်ႈ၊ ထုၵ်ႇယဝ်ႉၵေႃႈ ႁႂ်ႈထုၵ်ႇထႅင်ႈ၊ ႁူဝ်ယႃႇပေႁိူတ်ႇ ႁၢင်ယႃႇပေလႆႈႁႅင်ႈ၊ တၢင်းမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ယူႇလီၵိၼ်ဝၢၼ်၊ မီးယဝ်ႉႁႂ်ႈမီးထႅင်ႈ၊ လီယဝ်ႉလီထႅင်ႈ၊ ထုၵ်ႇယဝ်ႉထုၵ်ႇထႅင်ႈ။ တႃႇဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈႁဵတ်းဝႆႉထႃႈ ၸႂ်ႉၸၢမ်ႇ တေဢဝ်ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉတႆး လႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈတူဝ်ႈလႆႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်ၵေႃႈ တေႃႇၵၼ်လႆႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မႅၼ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈဢေႃႈ။ တေႃႇၵူႈၸဝ်ႈၵူႈပႃး ထွင်ႇထိုင်ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ မဵတ်ႉတႃႇတြႃးဢၼ်ဝႃႈၼၼ်ႉ ၶႅၼ်းတေႃႈပေႃးမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး လိူဝ်သေႁဝ်းၶႃႈလႆႈႁူပ်ႉထူပ်းၺႃး လိူဝ်သေႁဝ်းၶႃႈလႆႈၵျိူဝ်းၸႃးယဝ်ႉ လႆႈဢွင်ႇ လႆႈယူႇလီမၢၵ်ႈမီးၵေႃႈ ၼင်ႇႁိုဝ်ႁဝ်းၶႃႈတေလႆႈပဵၼ်တႃႇၼ တေလႆႈၸႃႇၵ ၼင်ႇႁိုဝ်တေလႆႈပဵၼ်ပိင်ႇၺႃႇတႃႇၼ ထမ်ႇမတႃႇၼ ၸႃႇၵပၼ်ၵူၼ်းဢမျႃးတင်းၼမ် လႆႈမီးသဵၼ်ႈတၢင်းၵျၢင်ႉၵမ်လီ တၢင်းဝူၼ်ႉလီ တၢင်းႁဵတ်းလီ တၢင်းလၢတ်ႈလီယဝ်ႉ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းလီၼင်ႇႁိုဝ်တေၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝပၢၼ်ၵူၼ်းသေလႄႈ လႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ႁူပ်ႉထူပ်းၺႃးၵၼ်ပဵၼ်ဝၼ်းၸၼေႇ ဝၼ်းသဝ် ထီႉ 3 ၼႂ်းလိူၼ်ႁူဝ်ႇထီႉ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈၼၼ်ႉ ႁူပ်ႉထူပ်းၺႃးပဵၼ်လိူၼ်ၵမ်မႂ်ႇ ၶိုၼ်ႈ 15 ၶမ်ႈ လိူၼ်ၵမ်မူၼ်း ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၵမ်မူၼ်းၵေႃႈ ပွႆးပၢင်ဝၢတ်ႈ ပွႆးလုၵ်ႈၶဝ်ႈပုၵ်းၶဝ်ႈတမ်ငႃး လုၵ်ႈၶဝ်ႈမႂ်ႇၼမ်ႉမႂ်ႇ ပဵၼ်ၶဝ်ႈသၢၼ်ၶဝ်ႈပိူၵ်ႇၵေႃႈယဝ်ႉ ပိူၼ်ႈတေလႄႇၵၼ်ၶႃႈ။ မၢင်ၵေႃႉ လိူၼ်ၸဵင်ၵေႃႈလႆႈလူႇ လိူၼ်ၵမ်ၵေႃႈလႆႈလူႇ လိူၼ်သၢမ်ၵေႃႈလႆႈလူႇ။ မၢင်ၵေႃႉ လိူၼ်ၸဵင်ဢမ်ႇတၼ်း ပိူၼ်ႈၵေႃႈလူႇလိူၼ်ၵမ် လိူၼ်ၵမ်ဢမ်ႇတၼ်း ပိူၼ်ႈတေၵႂႃႇလူႇၵၼ်ၼႂ်းလိူၼ်သၢမ်မူၼ်း လွင်ႈလုၵ်ႈၶဝ်ႈမႂ်ႇၼမ်ႉမႂ်ႇ။ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး တႃႇတီႈတေပၼ်ႇၵႂႃႇပၼ်ႇမႃး တီႈႁဝ်းၵဵဝ်ႇၸႃးၼႂ်းဝတ်ႉတသင်ႇသရႃႇ တႃႇႁဝ်းတေမီးၵၢၼ်ၵိူတ်ႇ မီးၵၢၼ်ပဵၼ်ယူႇ မီးၵၢၼ်ၸဵပ်း မီးၵၢၼ်တၢႆ ပၼ်ႇၵႂႃႇပၼ်ႇမႃးၼႂ်းဝတ်ႉတသင်ႇသရႃႇ ၶႅမ်ႉလီၼႃႇ ၸိူဝ်ႉၶိူဝ်းတႆး ထိုင်လႆႈၵိုၵ်းၸွမ်း လွင်ႈပုတ်ႉထသႃႇသၼႃႇ ပဵၼ်ၼင်ႇၼႆၶႃႈ။ ႁဝ်းဢမ်ႇၸႂ်ႈသဵၼ်ႈတၢင်း တႃႇတီႈတေဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ တႃႇတီႈတေတႅပ်းတတ်းပႅတ်ႈလႆႈ ဢႃႇယတၼႃႇတင်းႁူၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢႃႇယတၼႃႇတၢင်းၼွၵ်ႈတၢင်းၼႂ်း ပဵၼ်ၼင်ႇၼႆၶႃႈ။ ဢႃႇယတၼႃႇတၢင်းၼွၵ်ႈတၢင်းၼႂ်း ပဵၼ်ၼင်ႇႁိုဝ် ပေႃးၸေးလေး တႃႁၼ်ယဝ်ႉ ႁဝ်းဢမ်ႇၶႂ်ႈလႆႈ၊ တႃႁၼ်ယဝ်ႉ ႁဝ်းဢမ်ႇၶႂ်ႈၼႄး၊ တႃႁၼ်ယဝ်ႉ ႁဝ်းဢမ်ႇၶႂ်ႈတႃႇတီႈတေၵူတ်ႉဢဝ်ၽူဝ်ဢဝ်မေးပိူၼ်ႈ၊ ႁူႁဝ်းလႆႈယိၼ်း ႁဝ်းၵေႃႈဢမ်ႇမီးတၢင်းမွင်ၸႂ်ၸွမ်း၊ ဢမ်ႇမီးတၢင်းၸႂ်လဵၵ်ႉၸွမ်း၊ ဢမ်ႇမီးတၢင်းသိူဝ်းၸႂ်ၸွမ်း။ ၸႃႉၸိူဝ်းၼႆႉ ႁူၶူႈလင်ႁဝ်းလႆႈယိၼ်း ဢၢႆႁွမ်ဢၢႆမဵၼ် လႆႈယိၼ်းဢၢႆမၼ်းၵေႃႈ ဢၢႆလၢႆလၢႆၵူၺ်း။ လႆႈယိၼ်းဢၢႆၶဝ်ႈဢၢႆၽၵ်းၵေႃႈ ဢမ်ႇမီးၶႂ်ႈၵိၼ်ၶႂ်ႈယမ်ႉ၊ လႆႈယိၼ်းဢၢႆမဵၼ်ၵေႃႈ ဢမ်ႇလီၸၢင်ႈလီၸၼ်၊ ဢမ်ႇလီၸၢင်ႈလီၸၼ်။ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ ဢဵၼ်ဢၼ်တီႈတေပႅတ်ႈၼႂ်းဝတ်ႉတသင်ႇသရႃႇ၊ ဢဵၼ်ဢၼ်တီႈတေဢွင်ႇမႅင်ႇၵႂႃႇ ပႅတ်ႈယဝ်ႉၼႂ်းပၢၼ်ၵူၼ်း ၼင်ႇႁိုဝ်တေပူၼ်ႉၼႂ်းဝတ်ႉတသင်ႇသရႃႇ။ ၵူၺ်းၼႃႇဝႃႈ ႁဝ်းၶႃႈ ၽိူဝ်ႇၽိူဝ်ႇတေပူၼ်ႉလႆႈ ၼႂ်းၸၢတ်ႈပၢၼ်ၵူၼ်း မၼ်းဢမ်ႇၸႂ်ႈလွင်ႈလဵၼ်ႈလဵၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၸဝ်ႈႁဝ်းၶႃႈ လႆႈသၢင်ႈပႃႇရမီႇမႃး 10 ၸၢတ်ႈလိုၼ်းသုတ်းၼႆႉ တႃႇၼပႃႇရမီႇ ၸဝ်ႈႁဝ်းလူႇၵူႈသမ်ႇၵူႈလွင်ႈ၊ သီႇလပႃႇရမီႇ ၸဝ်ႈႁဝ်းမၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈသိၼ် တႃႇသေႇ၊ ၼဵၵ်ႉၶမ်ႇမပႃႇရမီႇ ၸဝ်ႈႁဝ်းဢမ်ႇႁိူင်းၵိူင်း ၼႂ်းလွင်ႈၵူၼ်ႇ ၼႂ်းလွင်ႈၵူၼ်ႇလွင်ႈသိၼ်ႈ ၼႂ်းသိၼ်ႈၼႂ်းသိူဝ်ႈ ၸႃႉၸိူဝ်းၼႆႉ၊ ပိင်ႇၺႃႇပႃႇရမီႇ တေႁဵတ်းဢီႈသင်ၵေႃႈ ၸႂ်ႉပိင်ႇၺႃႇၺၢၼ်ႇ၊ ဝီႇရိယပႃႇရမီႇ တၢင်းၶတ်းၸႂ်ၸဝ်ႈႁဝ်းၶႃႈ မီးယူႇတႃႇသေႇ ၼႂ်းသဵၼ်ႈတၢင်းတႃႇတီႈတေလႆႈဢွင်ႇမႅင်ႇၵႂႃႇပဵၼ်ၽြႃးပဵၼ်ၸဝ်ႈ။ ၶၼ်ႇတီႇပႃႇရမီႇ ၸဝ်ႈႁဝ်းမီးတၢင်းယိူၼ်ႉၵၼ်ႈ တေႃႇတၢင်းတုၵ်ႉၶယၢပ်ႇၵိၼ်း ၵူႈသမ်ႇၵူႈလွင်ႈ တေႃႇတၢင်းၶတ်းၸႂ်။ သဵတ်ႈၸႃႇပႃႇရမီႇ ဝႃႇၸႃႇၼမ်ႉၵႂၢမ်းပဵၼ်ပိယဝႃႇၸႃႇ ဢမ်ႇၸရမ်ၸႂ်ၵမ်ႇ ဢမ်ႇသိၵေႇသေႇၼေႇ ဢမ်ႇၵိၼ်ႇလႃႇထႃႇပွင်ႇႁင်းၽႂ် ၵွပ်ႈပိူဝ်ႈသဵတ်ႈၸႃႇပႃႇရမီႇၸဝ်ႈႁဝ်းၶႃႈ။ ဢထိထၢၼ်ႇပႃႇရမီႇ ၶေႃႈယိူင်းမၢႆတီႈၸဝ်ႈႁဝ်း ဢထိထၢၼ်ႇ ၼင်ႇႁိုဝ်တေမႃးပဵၼ်တီႈပိုင်ႈဢိင်ဢႃးၵူဝ်းၶုၵူၼ်ႉဝူၼ်ႉ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢေႃးဝႃႇတတြႃး တီႈပဵၼ်တြႃး 84,000 ပုၵ်ႈၼႃႇ ပီႈၼွင်ႉႁဝ်းၶႃႈ။ ဢထိထၢၼ်ႇၸဝ်ႈႁဝ်းမီးယိူင်းမၢႆ၊ မဵတ်ႉတႃႇပႃႇရမီႇၸဝ်ႈႁဝ်း မဵတ်ႉတႃႇတေႃႇဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းလႄႈ ဢုပဵၵ်ႉၶႃႇပႃႇရမီႇ မီးႁၢင်ႈမႃးယႃႉတဝ်ႈၵဝ်းသေႃႇသူၼ်းၵေႃႈယဝ်ႉ ဢမ်ႇဝႃႈပရပိုၵ်ႈၵေႃႈယဝ်ႉ ဢမ်ႇဝႃႈၵူၼ်းမိူၵ်ႈၵေႃႈယဝ်ႉ ဢမ်ႇဝႃႈၼၵႃးၵေႃႈယဝ်ႉ တီႈၸဝ်ႈႁဝ်းလႆႈဢွင်ႇပႅတ်ႇပိူင်ၼႃႇ ၵွပ်ႈပိူဝ်ႈၸဝ်ႈႁဝ်းမီးဢုပဵၵ်ႉၶႃႇပႃႇရမီႇ ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်ၶႃႈ၊ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းထူၼ်ႈဢေႃႈ လိူၼ်ၵမ်မူၼ်း မိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ တီႈဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်မိူဝ်ႈၼႆႉ၊ မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး၊ ဢမ်ႇလီတေၸႃႉ ႁႅၵ်ႈထႆၼႃးသွမ်ႈၼႃး၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းဢုတ်ႉၸႃႇပိတ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ မိူဝ်ႈၼႆႉ။ မိူဝ်ႈၼႆႉ မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီတေၸႃႉလဵင်ႉၽီၶႃႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်ဝၼ်းသိၼ်ဝၼ်းၽြႃး မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်းၵေႃႈယဝ်ႉ ၶိူဝ်းတႆးႁဝ်း ပိူၼ်ႈတေလႄႉၵၼ် ဢၼ်ၼႆႉၶႃႈၼေႃႈ။ တၢင်ႇသွမ်းတေႃႇ လူႇသွမ်းတေႃႇ ၵၢပ်ႈသွမ်းတေႃႇ တီႈၶဵင်ႇၽြႃး တီႈၸၢၼ်းႁိူၼ်း လူတ်ႉလႃးၵႃးၶီႇ ပဵၼ်လေႃႉဝႅင်းႁိူၼ်း ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ၸႃႉၸိူဝ်းၼႆႉ ပိူၼ်ႈတေလႆႈတၢင်ႇသွမ်းတေႃႇ လူႇသွမ်းတေႃႇၶႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ပႆႇမႃးၶႃႈ ၽီၵိၼ်မႃဢဝ် မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လွင်ႈၼႆႉ ငိူင်ႉဝႄႈဢေႃႈ ၵႅတ်ႇၼဵပ်ႇတိၼ်ၼဵပ်ႇမိုဝ်း ပႆပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈၶႅမ်ႉလီၼႃႇ ၵွပ်ႈပိူဝ်ႈပဵၼ်လိူၼ်ၵမ်မူၼ်း လိူၼ်မူၼ်းတဵမ်ႁူၺ်ႇၶႃႈ။ ယဝ်ႉၵေႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းလႅၵ်ႈၶွင်ႁဝ်း။ ၶိင်ႇၼႃႇလီႇၵွင်မွင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႇ 6 6 ပၼ်ႇၶိုၼ်ႈ ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈၵႄႇ ၽူႈၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ၽူႈၵွၼ်းၸေႇတွၼ်ႈ ပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉၵေႃႈ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး သူပ်းတေမေႃဢႃႇ ၼႃးတေမေႃယုမ်ႉ ၽုၵ်ႇၶူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈတၢင်းႁူႉတၢင်းမေႃ ၸႂ်ႉပိင်ႇၺႃႇၺၢၼ်ႇတေႃႇၵၼ် တေပဵၼ်မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီတေႃႇၵၼ် ပေႃႈလဵင်ႉမႄႈလဵင်ႉ လုၵ်ႈလဵင်ႉလုၵ်ႈၵိၼ်ၸၢင်ႈၵေႃႈယဝ်ႉ မၼ်းတေပဵၼ်ပုၼ်ႈၽွၼ်းလီတေႃႇၵၼ်ၶႃႈ။ လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် လႆႈၵူဝ်းၵႂႃႇယဝ်ႉၵေႃႈ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလႂ်ထွင်ႇၶွင်တႄႉတႄႉ တွင်ႈထၢမ်တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈၼၼ်ႉၼေႃႈ ဢမ်ႇလီၶျႃႉဝႆႉတီႈတႅမ်ႇ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ တႃႇႁဝ်းလႆႈၵူဝ်းၵႂၢႆႇ ၸုၵ်းမုၼ်းပွၵ်ႈၵႃႇထႃႇ သၢင်ႈၸႂ်မဝ်ၵႃး။ ၼႂ်းၼၼ်ႉ မုၼ်ၽွင်တီႈပွင်လေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မွၵ်ႇမႆႉၶၢဝ် မွၵ်ႇမႆႉၶွင်ႇ မွၵ်ႇမႆႉလႅင် မွၵ်ႇမႆႉလိူင် မွၵ်ႇမႆႉလမ် မွၵ်ႇမႆႉၽိူၵ်ႇ ဢလူဝ်ႇလူဝ်ႇ မွၵ်ႇမႆႉဢၢႆႁွမ်ဢၢႆႁိုၼ်း မွၵ်ႇႁွမ်တင်းၵၢင်ဝၼ်းၵၢင်ၶိုၼ်း တီႈၸဝ်ႈသင်ႇၶႃႇရႁၢၼ်း ဢရိယႃႇသင်ႇၶႃႇၸဝ်ႈႁဝ်း ၵျၢင်ႉလီၵမ်လီၸႃႉၸိူဝ်းၼႆႉ ၸဝ်ႈႁဝ်းလႆႈလူင်းသိမ်ႇဝႃႇ 3 လိူၼ် ၸဝ်ႈႁဝ်းၶႃႈမီးတၢင်းမဵတ်ႉတႃႇ ႁႂ်ႈၶၢဝ်းပွတ်းၸေးလေး ဢဝ်ႁဵတ်းပဵၼ်မုၼ်ၽွင် ၼွၵ်ႈလေႃးပဵၼ်လႅမ်ႈတဵၼ်း ႁွမ်ၸဝ်ႈၶုၼ်သိၵျႃး ႁႂ်ႈပီႈၼွင်ႉဢမျႃးလႆႈၵူဝ်းၵႂၢႆႇၵၼ် တီႈဢမ်ႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႇၼေႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွမ်တီႈမႃးၵူဝ်းၵႂၢႆႇလႆႈလီၼႃႇ ပဵၼ်ဝၼ်းမႁႃႇသိတ်ႉထိ လွင်ႈၸုၵ်းလွင်ႈလၢပ်ႈ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလႆႈလီၶႃႈ။ မိူဝ်ႈၼႆႉ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ပိင်ႇၺႃႇထိုင်ၼႃႇၼႄႇ ၵၢမ်ႇၸတႃႇဝႃႇသၼႃႇ ပေႃးႁိူဝ်ႈႁိူင်းပိူင်းသႂ်ၼႄႇ ႁဵတ်းဢီႈသင်ၵေႃႈ ဢမ်ႇတၼ်းၶိုတ်းပိူၼ်ႈၼႃႇ ႁဵတ်းဢီႈသင်ၵေႃႈ ပဵၼ်ဢၼ်ထိူင်း ပဵၼ်ဢၼ်ၵၢတ်ႇဢၼ်ၵျႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၵၢမ်ႇၸတႃႇဝႃႇသၼႃႇၵေႃႈ ပေႃးဢမ်ႇႁိူဝ်ႈႁိူင်းပိူင်းသႂ် ယူႇတီႈလႂ်ႁဵတ်းဢၼ်လႂ်ၵေႃႈ ဢမ်ႇဢွင်ႇပွင်ႇဝႃႈ တၢင်းၶုၵ်းၶူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ်ၼႆႉ သဵၼ်ႈတၢင်းပႆၼႆႉ တူၵ်းတၢင်းလပ်းသိင်ႇၽိတ်းယူႇတႃႇသေႇ။ ပေႃးၸိူင်ႉၼင်ႇၼၼ် လိူၼ်မူၼ်း ပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႂၢႆႇတႆႈၵၼ်တင်းၼမ် ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈ ၸိူဝ်းၸႃႉ ၵၢမ်ႇၸတႃႇဝႃႇသၼႃႇလုၵ်ႈဢွၼ်ႇ တိုၵ်ႉၽၢၼ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇဢုၵ်ႉၸႃႇပိၵ်ႉၸေးမႃး လႆႈ 2-3 ပီ လႆႈၵႃးလမ်းဢဝ် ပေႃးၸေးလေး မိူဝ်ႈလဵဝ် ႁဝ်းတိုၵ်ႉၶတ်းၸႂ်ႁွမ်ၶမ်းဢဝ် ပေႃးၸေးလေး တိုၵ်ႉလႆႈ 6 ၵျၢပ်ႈယူႇၶႃႈ တိုၵ်ႉလႆႈ 10 ၵျၢပ်ႈယူႇၶႃႈ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မၢင်ၵေႃႉ ဢမ်ႇႁၼ်တၢင်းဢယေးယႂ်ႇ ဢလူဝ်း ၵဝ်ဢမ်ႇၼပ်ႉယမ်ႁေမဵဝ်းၵဝ် ၵဝ်ဢမ်ႇၼပ်ႉယမ်လိူၼ် ဢမ်ႇၼပ်ႉယမ်လၢဝ် ၵဝ်လႆႈယူႇမိူင်းၶူင်းၵၢင်ၼႆႉ ဢမ်ႇမီးလိူၼ်မီးလၢဝ် ဢမ်ႇမီးဝၼ်း ဢမ်ႇမီးဝူင်ႈ ဢမ်ႇမီးလိူၼ် ဢမ်ႇမီးပီ ဢမ်ႇမီးဝၼ်းလီဝၼ်းပႅတ်ႈႁေမဵဝ်း တူၺ်းဢဝ်ၶႃႈ။ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီ ပဵၼ်ဢၼ်ၵၢတ်ႇဢၼ်ၵျႃႇ ၵႃးဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈ ၵႂႃႇတၢင်းလႂ်ပိူၼ်ႈၵေႃႈဢမ်ႇဢၢပ်ႈၶႃႈ ဢၢပ်ႈပၼ်တၢင်းယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်းတႃယေး ၶႂ်ႈလႆႈမေးလီလီၵေႃႈဢမ်ႇလႆႈ ၶႂ်ႈလႆႈၽူဝ်လီလီၵေႃႈဢမ်ႇၺႃး ၵဵဝ်ႇၸၢႆးႁင်ၵေႃႈဢမ်ႇဢွင်ႇ ပွင်ႇဝႃႈ ယူႇၵၢတ်ႇယူႇၵျႃႇ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ႁဵတ်းၵႂႃႇႁဵတ်းမႃး ႁၼ်ပိူၼ်ႈမီးယဝ်ႉ ဢလူဝ်း တၢၼ်ႇလီပၼ်ၵဝ်ဢိတ်းမေႃး ၵဝ်ပဵၼ်ပေႃႈလုင်းမၼ်းလူး ၵဝ်ပဵၼ်မႄႈပႃႈမၼ်းလူး ၵဝ်ပဵၼ်ပီႈမၼ်းလူး ၼွင်ႉမၼ်းလူး ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးႁဝ်းဢမ်ႇမီးတၢင်းၵျၢင်ႉၵမ်ၼပ်ႉယမ် ဢမ်ႇမီးတီႈၵူဝ်းၵႂၢႆႇယဝ်ႉ ဝိၼ်ႇဝႃႇယူႇၵႂႃႇတၢင်းလႂ်ၵေႃႈ ဢမ်ႇပဵၼ်တီႈႁၵ်ႉမဵတ်ႉတႃႇဢေးလူ ၶွင်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း။ ၵၢၼ်တီႈႁဝ်းၼပ်ႉယမ်ၵူဝ်းၵႂၢႆႇၼႆႉ မၼ်းတေပဵၼ်တီႈ မဵတ်ႉတႃႇဢေးလူ ၶွင်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း။ မိူဝ်ႈၼႆႉ သူးတွင်းတိူင်ႇၶႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တီႈလႆႈတႅမ်ႈၼႃႇမႃႉ ၸီႉသဵင်သႂ်ႇ တီႈလႅမ်တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်သေလႄႈ လႆႈၵူဝ်းၵႂၢႆႇ ၽႆးၸပ်းတဵၼ်းတႆႈၵၼ်ၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇၼႆႉ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်း တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆး တူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ် ဢုပ်ႇဢူဝ်းတိူင်ႇပၢင်ႇ လႅၵ်ႈလၢႆႈတၢင်းႁူႉတၢင်းမေႃ တၢင်းႁူႉတၢင်းႁၼ်တေႃႇၵၼ် တွႆႇသၢႆမၢႆၽူင်းလႆႈ တီႈမၢႆၽူင်း ၶၢဝ်ႇပွတ်ႇၸေးလေးပၢၼ်ၵဝ်ႇဢေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူ လူၺ်ႈၼွင်ၵႅဝ်ႈ ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တီႈႁၢင်လူင် တီႈသႅင်ႇမႃႉလႆႈသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃႉလႆႈသမုၼ်ၽႆး ၵႂႃႇပုၵ်ႈၸေႃႇတီႈၼၼ်ႈ တီႈသႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉၼေႃႈ။ ပီႈၼွင်ႉတၢင်းလမ်းပုၼ်းဢေႃႈ။ ၼေႃႈ။ ဝၢၼ်ႈထီႇဝၢၼ်ႈထႃႈ ဝၢၼ်ႈႁူင်ႇၶႃႈ ၵႂႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈၸွမ်တွင်း ၵႂႃႇပုၵ်ႈၸေႃႇတီႈမႂ်ႇ တီႈၼႃႈၵျွင်းဝတ်ႉၽွင်ပဝ်ႇၼိူဝ် တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉၶႃႈ။ ပီႈၼွင်ႉတၢင်းလွႆတဝ်ႇ ပီႈၼွင်ႉတၢင်းႁွတ်ႈ ၵႂႃႇပုၵ်ႈၸေႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၶႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၼႆႉ ၵွပ်ႈပိူဝ်ႈပဵၼ်လိူၼ်ၵမ်မူၼ်းယဝ်ႉၼႆလႄႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵမ်လွင်ႈ တေမီးဝၼ်းတၼင်းၼူၺ်ႇၶႃႈ။ ဝၼ်းတိတ်ႉ တီႈ 4 လိူၼ်ၵမ်လွင်ႈ 1 ၶမ်ႈ၊ တၼင်းလႃႇ ဝၼ်းၸၼ် တီႈ 5 လိူၼ်ၵမ်လွင်ႈ 2 ၶမ်ႈ၊ ဢၢင်ႇၵႃႇ ဝၼ်းၵၢၼ်း တီႈ 6 လိူၼ်ၵမ်လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ ဝၼ်းၸၼေႇ ဝၼ်းသဝ် တီႈ 10 လိူၼ်ၵမ်လွင်ႈ 7 ၶမ်ႈ ဝၼ်းၽိတ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 11 လိူၼ်ၵမ်လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 13 လိူၼ်ၵမ်လွင်ႈ 10 ၶမ်ႈ၊ ဝၼ်းၵျႃႇသပတေး ဝၼ်းၽတ်း တီႈ 15 လိူၼ်ၵမ်လွင်ႈ 12 ၶမ်ႈ။ ဢၼ်ၼႆႉပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၸမ်ၸမ်ၼႆၶႃႈ။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 17 လိူၼ်ၵမ်လွင်ႈ 14 ၶမ်ႈ ဝၼ်းၽိတ်ႈ၊ ၵွပ်ႈပိူဝ်ႈဝႃႈ လိူၼ်ၵမ်ပဵၼ်လိူၼ်ၵူပ်ႉ ပဵၼ်လိူၼ်ႁူၺ်ႇတီႈသွင် ပီႈၼွင်ႉတႆးႁဝ်းဢေႃႈ။ ယဝ်ႉၵေႃႈ ပေႃးလပ်းၵေႃႈ တေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈ ၵူပ်ႉလပ်းၵိၵ်ႉ ၵိၵ်ႉလပ်းၵူပ်ႉၶႃႈ။ တေၵႂႃႇလပ်းႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လွင်ႈ 15 ၶမ်ႈ။ ဝၼ်းၼၼ်ႉတေပဵၼ်လိူၼ်ၵမ်လပ်း လိူၼ်ႁူၺ်ႇတီႈသွင် ပီႈၼွင်ႉတႆးႁဝ်းၶႃႈၵေႃႈ တေသုတ်းသဵင်ႈၵႂႃႇ ၼႂ်းၽွင်းယၢမ်း ၵၢၼ်လႅၵ်ႈလၢႆႈၶဝ်ႈမႃး ပီသႃႇသၼႃႇ 2569 ဝႃႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉပဵၼ်လိူၼ်မူၼ်းၼႆလႄႈ သူးတွင်းတိူင်ႇၶႃႈ တီႈမီးမႃး ၼႃႇမၸိုဝ်ႈသဵင် တႅမ်ႈသႂ်ႇလႅမ်ႈတဵၼ်းတင်းသွင်လႅမ်ႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တင်းၽူဝ်တင်းမေး တင်းၼႃႈႁိူၼ်းတႃယေး လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်ၶဝ်တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႆႈ ၶူႈၶူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် လိူၼ်မူၼ်း ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ်ၵူဝ်းၵႆႇတႆႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈၼေႃႈ။ ၵၼ်တေႃႇတေႃႇၶႃႈ ၵႂႃႇယဝ်ႉၵၢတ်ႇၵျႃႇ ဢမ်ႇတၼ်းလႆႈ တဵၼ်းႁွမ်ၸဝ်ႈၶုၼ်သိၵျႃးၵၼ်ၼေႃႈ။ ပႂ်ႉထႅင်ႈဝၼ်းသွင်ဝၼ်းၼႆႉ တပႄးတေမိူဝ်းသူင်ႇဢဝ်ၶႃႈ တီႈသႅင်ႇၵႃႇၽီႇၸၢင်ႉထႆး။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃဢေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၸူမ်းၼႃႇ ပေႃႈၸေးလေး ဢဝ်မႃးဝႆႉၸမ်ဢိတ်းၼိုင်ႈၶႃႈ။ ပိူၼ်ႈၵႂႃႇပုၵ်ႈၸေႃႇၵၼ်တီႈမႄႈတႅင်ၶႃႈ။ မႄႈလိမ်းမႄႈတႅင်ၼႆႉ ၵႂႃႇပုၵ်ႈၸေႃႇတီႈသႅင်ႇၵႅတ်ႇၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ။ တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ ၵႂႃႇပုၵ်ႈၸေႃႇတီႈၸရိယႃႇသိင်ႇၵိူဝ်ႇ ပီႈၼွင်ႉတၢင်းၵဵင်းလၢဝ်ၶႃႈဢေႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ မႂ်ႇသုင်ပီမႂ်ႇၶႃႈ။ ဢေႃႈ လူဝ်ႇဝႃႈႁိုဝ်ၶႃႈဢေႃႈ။ ဢေႃႈ ဢၼ်ၶႃႈတႆႈတဵၼ်းမိူဝ်ႈၸဝ်ႉၼႆႉ မိူဝ်ႈ 6 မူင်း 9 ၼႃးထီး။ ဢေႃႈ ဢၼ်တဵၼ်းလႅမ်ၸေႈၽိူၵ်ႇၼၼ်ႉ ဢေႃႈ မၼ်းတေယွႆႉၶဝ်ႈတၢင်းၶဵင်ႇၽြႃးၼေႃႈ။ ဢေႃႈ ယွႆႉၼမ်ၼႃႇ လႄႈၵေႃႈ လုၵ်ႉၵေႃႈလုၵ်ႉႁႅင်း လႄႈၵေႃႈ ဢေႃႈ တဵၼ်းလီတဵၼ်းၽၢႆႇ ပႃႇၼႆႉ ဢမ်ႇပေႃးလုၵ်ႉ ဢေႃႈ တုၵ်ႉလွႆးလွႆး ႁဵတ်းၼၼ်ၼႆဢေႃႈ။ ၼၢၼ်းသုတ်းၵေႃႈ ၼၢၼ်းသုတ်းဢေႃႈ။ ဢေႃႈၶႃႈၼေႃႈ။ ၵူၼ်းဝၼ်းဢီႈသင်ဢေႃႈ။ ပဵၼ်ၵူၼ်းဝၼ်းတိတ်ႉ ဝၼ်းတၼင်းၼူၺ်ႇဢေႃႈ။ ဢေႃႈ တၼင်းၼူၺ်ႇ ဝၼ်းတိတ်ႉ ဢသၢၵ်ႈၵႃႈႁိုဝ်ၶႃႈလႃႇ။ ဢသၢၵ်ႈ 52 ဢေႃႈ။ 52 ၵႂႃႇပူႇၸေႃႇတီႈလႂ်မႃးဢေႃႈ။ ပူႇၸေႃႇဢၼ်တီႈပီႈၼၢင်း သၢင်းလုင်းလွမ်း တီႈၼမ်ႉႁူးၼႆႉဢေႃႈ။ ဢေႃႈ တီႈၼမ်ႉႁူးၼႆႉၶႃႈၼေႃႈ။ ဢေႃႈၶႃႈ။ ပေႃးႁဝ်းလႄႇသၢင်ႈတၢင်းတေႃႇၼႆႉၼေႃႈ ႁဝ်းႁဵတ်းတေႃႇၵေႃႇမႃႇၼ ၵၢၼ်ၶိုၼ်ႈယႂ်ႇတူဝ်းတွၼ်း မီးၸူၵ်ႈမီးလၢပ်ႈၼႆၵေႃႈ ပေႃးၽႂ်မႃးယွၼ်းၵူႈယွၼ်းႁိမ်ၸိူဝ်းၼႆႉ ယႃႇပေၼႅတ်ႈပၼ်ၼႃႈ။ ဢေႃႈ ဢေႃႈၶႃႈ။ ဢေႃႈၶႃႈ။ ပေႃးတၢင်းယူႇလီႁဝ်း ႁၢင်ႈလႆႈမႃးၼွင်းမႃးယဝ်ႉၼႆၵေႃႈ ယႃႇပေပၼ်ၽႂ်ႁိမ်ၼေႃႈ။ ဢေႃႈၶႃႈ။ ထုၵ်ႇတႄႉထုၵ်ႇၵေႃႈ ထုၵ်ႇမိူဝ်ႈဝႃးၼႆႉ တဵမ်လႆႈၼမ်ၶႃႈ လႆႈ 4,000 ၼႆယဝ်ႉ ၶဝ်ႈသွင်တူဝ်။ ၼၼ်ႉၼႃႇ လီ လီ လီ။ ဢေႃႈ ၸူမ်းၸွမ်းၵူၺ်းၼႃႇ ဝႃႈယႃႇပေပၼ်ၽႂ်ႁိမ်။ မိူဝ်းၼႃႈႁဝ်းတေလႆႈ ပိူၼ်ႈႁွင်ႉဝႃႈ ၶၼ်မၼ်းတေၼမ်သေၼႆၼေႃႈ ႁဝ်းယၢမ်ႈလႆႈႁူဝ်ႁိမ် မၼ်းတေလႆႈႁူဝ်မိုၼ်ႇႁူဝ်သွင်ၵႂႃႇၼႃႇၼႆၼေႃႈ။ ဢေႃႈ ဢေႃႈၶႃႈ။ ၶႃႈဝႃႈ ပဵၼ်ၼင်ႇၼႆၵူၺ်း။ ဢေႃႈ ၶႃႈဝႃႈ ထူဝ်းထၢမ်ပေႃႈၸရေးတူၺ်းၼႆႉ ဢီႈသင်ၶႃႈ ထူဝ်းႁႃပေႃႈၸရေးၼႃႇ မိူဝ်ႈတႄႇၶၢႆႉလူင်းမႃး မႃးတီႈပိုတ်ႇလၢၼ်ႉၵၼ်ၼႆႉၼႃႇ။ ဢေႃႈ ၶႃႈထၢမ်ပေႃႈၸရေးဝႃႈ မိူဝ်ႈၼႆႉဝၼ်းလီ မိူဝ်ႈၼႆႉဝၼ်းလီၼႆ လူင်းမႃးလႆႈလီတႄႉ ဢၼ် ပေႃးဝႃႈႁဝ်းယၢမ်ႈမီးလူတ်ႉမီးၵႃး ပွၵ်ႈၼေႃႈ မႃးလႆႈၵႃးႁႂ်ႈလမ်းႁႂ်ႈၼႆ။ ၸူမ်းၸွမ်း ၸူမ်းၸွမ်းၼေႃႈ။ ဢေႃႈ ၼၼ်ႉၼႃႇ ဢၼ် တႄႇမိူဝ်ႈ 10 ပီပၢႆယဝ်ႉ ၶႃႈတႆႈတဵၼ်းပေႃႈၸရေးၼႆႉ တဵၼ်းဢွၵ်ႇၼႂ်းၼႆႉ တီႈယူႇၼၼ်ႉၼေႃႈ။ ဢေႃႈ ၶႃႈထွမ်ႇၵူႈဝၼ်းၵူႈဝၼ်းၼႆႉၼႃႇ။ ဢေႃႈ ဢေႃႈ ထွမ်ႇၼႆႉၵေႃႈ ႁဵတ်းၸွမ်းၼၼ်ႉၼႃႇ။ ဢေႃႈ ၶွင်မီးၵူၼ်းသင်ႇၵူၼ်းသွၼ်ၼႃႇၼေႃႈ ႁၼ်ယူႇႁႂ်ႈၼႆႉ ႁဵတ်းၵၢၼ်ၸွမ်းႁႆႈၸွမ်းသူၼ်ႁႂ်ႈၼႆႉ ၵေႃႈလႆႈထွမ်ႇပေႃႈၸရေးၼႆႉ ႁဵတ်းၵႂႃႇၸွမ်းႁႂ်ႈၼႆႉ ၵေႃႈလီၵႂႃႇတႄႉ။ ပေႃႈၸရေး။ ၸူမ်းဢေႃႈ ၸူမ်းဢေႃႈၼေႃႈ။ ၼၼ်ႉၼႃႇ ၸဝ်ႈၸုင်လုၵ်ႈလၢင်းလုၵ်ႈလၢၼ်ပႃးၼေႃႈ လုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်းၼႃႇလုၵ်ႈ။ ဢေႃႈၶႃႈ မႂ်ႇသုင်။ မႂ်ႇသုင် မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ၼႆႉတွင်ႈတႄႇ ပေႃႈၸရေးပၢၼ်ၵဝ်ႇၶႃႈ။ ၸဝ်ႈယႃႇလူဝ်ႇဝႃႈႁိုဝ်လူး။ ဢေႃႈၶႃႈ ၶႂ်ႈထၢမ်ဢိတ်းၶႃႈ ပေႃးၵႂႃႇပူႇၸေႃႇတဵၼ်းမႃးယဝ်ႉ တေလႆႈတႆႈဝၼ်းလႂ်ၶႃႈၼၼ်ႉ။ တႆႈဝၼ်းၸၼေႇ ဝၼ်းသဝ် တီႈ 3 ၶႅမ်ႉၼႃႇ လိူင်ၵမ်မုၼ်းၼႃႇ။ ဢေႃႈ ဝၼ်းသဝ်ၼႆၶႃႈၼေႃႈ။ ဢေႃႈၶႃႈ ပူႇၸေႃႇလႂ်မႃးလႃႇလုၵ်ႈ။ ဢေႃႈ ၼႃႈၶူမ်းထီးဝီးဢေႃႈ။ ၸဝ်ႈမႄႈ ဢေႃႈ လမ်းပုၼ်းဢေႃႈ။ ဢေႃႈ တီႈၸဝ်ႈမႄႈၶျႃႇမႃႇတေႇဝီႇၼေႃႈ။ ၶႃႈ။ ဢေႃႈၶႃႈလုၵ်ႈ။ တေလႆႈတႆႈၶၢဝ်းယၢမ်းမၢႆမူင်းၶႃႈၼၼ်ႉ။ 7 မူင်း 9 မိၼိတ်ႉလႆႈၶႃႈ။ ဢေႃႈ ဢေႃႈၶႃႈ။ ယိၼ်းလီ မႂ်ႇသုင်လုၵ်ႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈလဵၵ်ႉၶႃႈ။ ဢေႃႈ လၢတ်ႈလင်လင်လုၵ်ႈ ဢမ်ႇပေႃးၶႂ်ႈလႆႈယိၼ်းလုၵ်ႈ။ ဢေႃႈ မႂ်ႇသုင်ၶႃႈၼႄႇ။ ဢေႃႈ ဝႃႈႁိုဝ်လႃႇလုၵ်ႈ လႆႈယိၼ်းဢေႃႈလုၵ်ႈ။ ဢေႃႈ မႃးႁူႉဝႆႉ ၵေႃႈၸႃႉတီႈႁိူၼ်းၶႃႈ တီႈႁိူၼ်းၸဝ်ႈၶႃႈယူႇၼင်ႇလႄႈ။ လႆႈလီၶႃႈ ၼိုင်ႈၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ႁႂ်ႈမီးပီႈၸေးၼမ်လိူင်ႇၵႂႃႇၼႃႈၼႃႈ။ ဢေႃႈ လဵင်ႉၶွင်လိပ်းၶွင်ၶႅဝ်ၵေႃႈလႆႈ။ ၶဝ်ႈသုၵ်း ၶဝ်ႈသုၵ်း ၶဝ်ႈသုၵ်းၼၼ်ႉလႄႈၶႃႈၼေႃႈ။ ၶဝ်ႈသုၵ်း ၽၵ်းသုၵ်းၼၼ်ႉလႄႈၶႃႈ။ လႆႈ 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 ၶွင်လိပ်းၶွင်ၶႅဝ်ၵေႃႈလႆႈလုၵ်ႈ မၼ်းၼွၵ်ႈဝႃႇၼေႃႈ လဵင်ႉလႆႈၼႃႈ။ ဢေႃႈ ၼွၵ်ႈဝႃႇၼေႃႈ။ ဢေႃႈၶႃႈလုၵ်ႈ။ ဢေႃႈ ဢေႃႈၶႃႈ။ လႄႈၵေႃႈ ဢေႃႈ ၶႃႈ ၶႃႈ ယိၼ်းလီယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႃႈ။ ယမင်ႇၵလံ တွႃႇတသ ဢိသိင်ႇ တယိင်ႇသု သ တေႇဝၵႃႇ သုတ်ႉထႃႇၼင်ႇ ၼ တိၵ်ႉၶသၼ်ႇတိ ဢထတ်ႉတိသင်ႇ သ မင်ႇၵလံ။ တေႇသိတင်ႇ တေႇဝတေႇဝေႇၼ သပ်ႉပပႃႇပဝိၼႃႇသၼင်ႇ သပ်ႉပလေႃးၵႁိတတ်ႉထႃႇယ မင်ႇၵလင်ႇ တင်ႇ ပၼႃႇမႁေ။ ဢေႇဝမေႇ သုတင်ႇ ဢေႇၵင်ႇ သမယင်ႇ ၽၵဝႃႇ သႃႇဝတ်ႉတိယင်ႇ ဝိႁရတိ ၸေႇတဝၼေ ဢၼႃႇထပိၼ်ႇတိၵသ ဢႃႇရမေႇ။ ဢထၶေႃး ၺတရႃႇ တေႇဝတႃႇ ဢၽိၵတႃႇယ ရတိယ ဢၽိၵၼ်ႇထဝၼ ၸေႇဝရၵ်ႉၶပင်ႇ ၸေႇတဝၼင်ႇ ဢေႃးပႃႇသိတွႃႇ ယေႇၼ ၽၵဝႃႇ တေႇၼုပသင်ႇၶမိ ဢုပသင်ႇၶမိတွႃႇ ၽၵဝၼ်ႇတင်ႇ ဢၽိဝႃႇတေတွႃႇ ဢေႇၵမၼ်ႇတင်ႇ ဢထႃႇသိ။ ဢေႇၵမၼ်ႇတင်ႇ တိတႃႇၶေႃး သ တေႇဝတႃႇ ၽၵဝၼ်ႇတင်ႇ ၵတႃႇယ ဢသပႃႇသိ။ ပႁု တေႇဝႃႇ မၼုသ်သ သ မင်ႇၵလႃႇၼိ ဢသိင်ႇထယုင်ႇ ဢၵင်ႇၵမၼႃႇ သုတ်ႉထႃႇၼင်ႇ ပျူႁိ မင်ႇၵလမုတ်ႉတမင်ႇ။ ဢသေႇဝၼႃႇ သ ပႃႇလႃႇၼင်ႇ ပၼိတႃႇၼၼ်ႇ သ သေႇဝၼႃႇ ပူႇၸႃႇ သ ပူႇၸၼီႇယႃႇၼင်ႇ ဢေႇတမင်ႇၵလမုတ်ႉတမင်ႇ။ ပတိရူႇပတေႇသဝႃႇသေႃး သ ပုပ်ႉပေႇ သ ၵတပုၺ်ႇၺတႃႇ ဢတ်ႉတသမႃႇပၼိထိ သ ဢေႇတမင်ႇၵလမုတ်ႉတမင်ႇ။ ပႁုသိသၼ်ႇၸႃႇ သိပၼ်ႇၸႃႇ ဝိၼယေႃး သ သုသိၵ်ႉၶိတေႃး သုၽႃႇသိတႃႇ သ ယႃႇဝႃႇၸႃႇ ဢေႇတမင်ႇၵလမုတ်ႉတမင်ႇ။ မႃႇတႃႇပိတု ဢုပထႃႇၼင်ႇ ပုတ်ႉထထရသ သင်ႇၵႁေႃး ဢၼႃႇၵုလႃႇ သ ၵမ်ႇမၼ်ႇတႃႇ ဢေႇတမင်ႇၵလမုတ်ႉတမင်ႇ။ တႃႇၼၼ်ႇၸ ထမ်ႇမၸရိယႃႇ သ ၺႃႇတၵႃႇၼၼ်ႇၸ သင်ႇၵႁေႃး ဢၼဝဇ္ဇႃႇၼိ ၵမ်ႇမႃႇၼိ ဢေႇတမင်ႇၵလမုတ်ႉတမင်ႇ။ ဢႃႇရတိ ဝိရတိ ပႃႇပႃႇ မဇ္ဇပႃႇၼႃႇ သ သင်ႇယမေႃး ဢပမႃႇတေႃး သ ထမ်ႇမေႇသု ဢေႇတမင်ႇၵလမုတ်ႉတမင်ႇ။ ၵႃႇလဝေႃး သ ၼိဝႃႇတေႃး သ သၼ်ႇတုတ်ႉထိ သ ၵတိၺ်ႇၺုတႃႇ ၵႃႇလေႇၼ ထမ်ႇမသဝၼင်ႇ ဢေႇတမင်ႇၵလမုတ်ႉတမင်ႇ။ ၶၼ်ႇတီႇ သ သေႃးဝ သ သတ်ႉတႃႇ သမၼႃႇၼၼ်ႇၸ ဒသ်သၼင်ႇ ၵႃႇလေႇၼ ထမ်ႇမသၵ်ႉၵသ်ႉသ ဢေႇတမင်ႇၵလမုတ်ႉတမင်ႇ။ Tapo ca brahmacariyaṃ cāriyasacchāna dassanaṃ, nibbānasacchikiriyā ca etammaṅgalamuttamaṃ. Phuṭṭhassa lokadhammehi cittaṃ yassa na kampati, asokaṃ virajaṃ khemaṃ etammaṅgalamuttamaṃ. Etādisāni katvāna sabbatthamaparājitā, sabbattha sotthiṃ gacchanti taṃ tesaṃ maṅgalamuttamaṃ. Maṅgalasuttaṃ niṭṭhitaṃ. သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ဢၼုမေႃးတၼႃႇ ၸွမ်းတႃႇၼ လီ သီႇလ မႅတ်ႈ ၽႃႇဝၼႃႇ မႅတ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး လႆႈၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ်ပႃး လႆႈၵျိူဝ်းၸႃး ပဵၼ်သႅင်ၾႆးထွင် ပိုင်ႈပၼ် ၵၢမ်ႇၸတႃႇ ဝႃႇသၼႃႇ လုၵ်ႈလၢၼ် ႁႂ်ႈလႆႈသိုပ်ႇသၢၼ် တၢင်းဝူၼ်ႉလီ ႁဵတ်းလီ လၢတ်ႈလီ လႆႈသၢင်ႈပႃႇရမီႇ ၵုသူဝ်ႇၽွၼ်းလီ ၼႂ်းၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ။ ပီႈၼွင်ႉၸၢဝ်းပႃႇၵၢၼ် မိူင်းၽၢင်ၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူႈၵႆႇလႆႈ တီႈလဵဝ်ၶႃႈ။ ၵႂႃႇပုၵ်ႉၸေႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ၊ ပီႈၼွင်ႉတၢင်းမႄႈဢၢႆၼႆႉ ပုၵ်ႉၸေႃႇၵူႈၵႆႇလႆႈ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း ၼႃႈတပ်ႉသိုၵ်း တေႃးၶျေႃးတေႃး သႅင်ႇသီၶွင်ၶွင်ၼၼ်ႉၶႃႈ၊ ပုၵ်ႉၸေႃႇတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ယူႇတၢင်းဢိူင်ႇတႃႈတွၼ်း ပုၵ်ႉၸေႃႇလႆႈ တီႈႁိူၼ်းမႄႈထဝ်ႈၼႃးၵဝ်ႇ ၵႂႃႇတီႈႁိူၼ်းၶူးၽၼ်း တီႈႁူၺ်ႈမၢၵ်ႇၽိုင်ႈ သွႆး 2 ပွၵ်ႉ 2 ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸမ်ႈ ပီႈၼွင်ႉတၢင်းတႃႈမၢၵ်ႇၵႅင်း ၸႃႉၸိူဝ်းၼႆႉ ၵႂႃႇပုၵ်ႉၸေႃႇတီႈ တႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈသႅင်ႇ တီႈပိူၼ်ႈၶၢႆ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ပိူၼ်ႈႁွင်ႉဝႃႈ ၶူဝ်းပိုၼ်ႉမိူင်း တီႈၶွင်ပီႈၸၢႆးထမ်းလူင် ပီႈၶၼ်ၵႅဝ်ႈ တီႈဝၢၼ်ႈမၢၵ်ႇၵႅင်း တႃႈမၢၵ်ႇၵႅင်း သွႆး 5 ပွၵ်ႉ 5 ၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ပုၵ်ႉၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းထႅင်ႈ မိူင်းတွမ် မိူင်းထႃႈ ပၢင်ၵမ်ႉၵေႃႇ ဢၵူဝ်းမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်သၢမ်ပူ သႅၼ်ႁႆးမႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင် ပုၵ်ႉၸေႃႇတီႈသႅင်ႇ ၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈ။ ၵူၺ်းၼႃႇဝႃႈ ၽွင်းယၢမ်း 4-5 လိူၼ်ၼႆႉ ပိူၼ်ႈၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵႂႃႇၺႃးတွင်ႈထၢမ်တီႈ ပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႆႈ သႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီထူင်ပႅၵ်ႉတိုၵ်းပႅၵ်ႉ သီလူတ်ႉလႃးၵႃးၶီႇ သီထူင်ပႅၵ်ႉတိုၵ်းပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ လွင်ႈသီၵေႃႈပဵၼ်ၵိရိယႃႇပုၼ်ႈၼိုင်ႈ ၼႂ်းၵၢမ်ႇၸတႃႇဝႃႇသၼႃႇပၢၼ်ပဵၼ်ၵူၼ်း ၵွပ်ႈပိူဝ်ႈဝႃႈႁဝ်းယူႇၼႂ်းလူၵ်ႈလေႃးၵီႇယႃႉ ဢၼ်လႂ်လီ ဢၼ်လႂ်ၵျႃႉ ဢၼ်လႂ်တေလီတေၵျႃႉ တေမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ တၢင်းႁၢင်ႈၶိူင်ႈ လွင်ႈသီၵေႃႈဢယေးယႂ်ႇ ပဵၼ်ၵိရိယႃႇပုၼ်ႈဢယေးယႂ်ႇ ထႅင်ႈပုၼ်ႈၼိုင်ႈၶႃႈ။ ၵူၼ်းၸၼေႇဝၼ်းသဝ် ပိူၼ်ႈတေလႄႇၵၼ်ငိူင်ႉဝႄႈ သီၶဵဝ်လႄႈပိူင်မၢၵ်ႇၸွၵ်း ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈတေလိုဝ်ႈလႄႇၵၼ်သုင်သွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းမႃးႁႃလႆႈ လႆႈႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ႇၸႂ်ႉ သီသွမ်ႈထဝ်ႈသွမ်ႈၼုမ်ႇ သီလမ် သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ လႄႇၵၼ်သုင်သွင်ႇၸႂ်ႉ သီလႅင် သီၶွင်ႇ သီၶမ်း သီလိူင် ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ်ၶႃႈ။ ၵူၺ်းၼႃႇဝႃႈ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ ပဵၼ်ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇဢူၼ်ပိူဝ်ႉ ၵဵဝ်ႇလူၺ်ႈလွင်ႈၽေးၶိူင်ႈၸၢၵ်ႈ ၸႃႉၸိူဝ်းၼႆႉၵေႃႈ သတိၼေႃႈ ဢင်ႇၵႃႇလႄႈၸၼေႇၶႃႈ။ ဢူၼ်ပိူဝ်ႉတဵမ်တီႈၵေႃႈ ၵျႃႇတေ ၵျႃႇသပတေး ဝၼ်းၽတ်း ႁႂ်ႈမီးတၢင်းၽင်ႉသတိၶႃႈ။ ၵႂႃႇတၢင်းလႂ်ပႆတၢင်းလႂ် တၢင်းၽင်ႉသတိ ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၶုၵ်းၶူၼ်ႉဝူၼ်ႉ ပႃႈၼႃႈပႃႈလင်ယဝ်ႉ ႁဝ်းတေဢမ်ႇၵႂၢင်ႈ ႁဝ်းတေဢမ်ႇၵႂႃႇ ႁဝ်းတေၵျိူဝ်းၸႃးယဝ်ႉ ႁဝ်းတေဢမ်ႇလႆႈတူၵ်းတၢင်းလူႉတၢင်းသုမ်း ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉဝဵင်းလမ်းပၢင်းၶႃႈ။ ပေႃးၸေးလေး တေႁႂ်ႈႁူမ်ႈပွင်းဝတ်ႉထုငိုၼ်းမိူဝ်ႈလႂ်ၶႃႈ ႁဝ်းၶႃႈလႆႈၼမ်ဢေႃႈ ပၢတ်ႈၼႆႉ။ ၸူမ်းၸွမ်းၵူႈတီႈၵူႈတၢင်းၶႃႈ ပီႈၼွင်ႉလွႆသၵဵတ်ႇ ပီႈၼွင်ႉသၼ်ၵမ်ပႅင်းပႃး ပီႈၼွင်ႉလမ်းပုၼ်းပႃး ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉၶုၼ်ယူမ်း ပီႈၼွင်ႉပၢင်မၢၵ်ႇၽႃ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇ ပီႈၼွင်ႉဝဵင်းႁႅင် ပီႈၼွင်ႉတၢင်းမိူင်းတေႃႉမိူင်းထႃး ပီႈၼွင်ႉႁဝ်းၶႃႈ ၵႂႃႇၵႂႃႇမႃးမႃးယူႇတၢင်းလႅၼ်လိၼ် ပီႈၼွင်ႉတၢင်းၼွင်ဢုၵ်း ပီႈၼွင်ႉတၢင်းလွႆဢၢင်ႇၶၢင် ၸႃႉၸိူဝ်းၼႆႉ ပီႈၼွင်ႉလွႆလၢင်း ပီႈၼွင်ႉမိူင်းၽၢင် ပီႈၼွင်ႉၵဵင်းႁၢႆး ၵူႈတီႈၵူႈတၢင်းၶႃႈၼေႃႈ တီႈလႆႈၸူၵ်ႈလႆႈလၢပ်ႈၵၼ် ၵေႃႈၸူမ်းၸွမ်းဢေႃႈ။ ၽႄပဵၼ်သၢမ်ပုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႈၼိုင်ႈၵေႃႈ ႁူႉၸၵ်းၸႂ်ႉတႃႇတီႈတေ ႁဝ်းၶႃႈတီႈတေဝႆႉသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ပုၼ်ႈတီႈသွင်ၵေႃႈ ၸႂ်ႉၸၢႆႇၼႂ်းႁိူၼ်း၊ ပုၼ်ႈတီႈသၢမ်ၵေႃႈ မေႃႁွမ်သိမ်းၵၼ်ၶႃႈၼေႃႈ။ တေၽုၺ်ႇၽုၺ်ႇႁပ်ႉ တႃႇပုၼ်ႈပုၼ်ႈၽွၼ်း တေႁူမ်ႈႁွမ်းပွင်း ဝတ်ႉထုငိုၼ်း ပၢင်ပွႆးပိၼ်ႇလၢႆးသင်ၵၢၼ်း ၶူးဝႃးၸဝ်ႈႁဝ်းၶႃႈ ပႂ်ႉထႃႈထွမ်ႇၵူႈမိူဝ်ႈၵူႈဝၼ်း။ ႁဝ်းၶႃႈတေမႃးၽိုၼ်ၽၢဝ်ႇ မွၵ်ႇလၢတ်ႈၼႄပၼ် တီႈၸိူဝ်းၸႃႉတေၶႂ်ႈသၢင်ႈတႃႇၼပႃႇရမီႇၸွမ်းၵၼ် ၼႂ်းၵူႈပီၼိုင်ႈပီၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈ။ ဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃးၵႂႃႇတီႈမႄႈထႃႉ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇလႆႈတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢႃႉၼေႃႈ။ ပီႈၼွင်ႉႁဝ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ် ဢၼုမေႃးတၼႃႇသႃႇထုၸွမ်းၶႃႈ။ ႁဝ်းၶႃႈတႄႉ ႁႅၼ်းဝႆႉဝႃႈ တႃႇတီႈတေႁူမ်ႈႁွမ်းပွင်းၸွမ်းပေႃႈၸေးလေး ပေႃႈၸေးလေး ၽိုၼ်ၽၢဝ်ႇမွၵ်ႇလၢတ်ႈမိူဝ်ႈလႂ် တေၵႂႃႇၵမ်းလဵဝ် သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ။ ပီႈၼွင်ႉတၢင်းႁူၺ်ႈၶႆး သၼ်ၵွင် ပုၵ်ႈၸေႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ် ဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႇႁူး ၵၢင်ၶိုၼ်းယႃႇႁူး ပုတ်ႉၵၢင်ၶိုၼ်း ၵႂႃႇၺႃးဝၼ်းပွၵ်ႉတႃႇႁူး ဝၼ်းပုတ်ႉ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ။ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉ တေဢွၵ်ႇႁိူၼ်းၵႂႃႇ ဝၼ်းမိူဝ်ႈၽုၵ်ႈၶႃႈ။ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇ၊ ပိူၼ်ႈတေလႄႇၵၼ်ၼုင်ႈၶူဝ်းလဵင်း သီလႅင် လႅင်ၼုမ်ႇလႅင်ထဝ်ႈ၊ သီၶၢဝ် သီလမ် ၸႃႉၸိူဝ်းၼႆႉ၊ သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ သီၶမ်း ၸႃႉၸိူဝ်းၼႆႉ။ ပိူၼ်ႈၵေႃႈ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶေႇၶျႃႇ ဢဝ်ၼမ်ႉမူတ်းၼမ်ႉသႂ် လုပ်ႇၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႈ ၸွင်ႇၵွႆးတေၸႃႉ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉယဝ်ႉ ႁဝ်းတေၵႂႃႇႁႃၵၢၼ် ၵႂႃႇၵပ်းသိုပ်ႇလွင်ႈၼႃႈၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် လႆႈၼင်ႇသၼ်ႇတႃႉၵၢင်ၸႂ်ႁဝ်း တၢင်းၵျၢင်ႉၵမ်လပ်း ၼပ်ႉယမ်ၼႂ်း လေႃးၵီႇယ လေႃးၵုတ်ႉတရ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႉ ၶၢႆပဵတ်ႉၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထၢမ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶဝ် တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ် ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈ တေယူႇၽၢႆႇၶႂႃမိုဝ်းၶႃႈ မိူဝ်ႈလဵဝ်ၼေႃႈ။ တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ ယူႇၽၢႆႇၶႂႃမိုဝ်း တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၵၸၢၼ်ႉ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ လႆႈလိုဝ်းၵၼ် ပေႃႈၸေးလေး တေၵႂႃႇပုၵ်ႈၸေႃႇမႃးဝႆႉဢေႃႈ။ ၵျွင်းဝတ်ႉၽြႃးသိင် ၸွင်ႇၽုၺ်ႇ ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်းၶႃႈ။ ဝၼ်းတီႈ 4 ဝၼ်းတီႈ 5 ဝၼ်းတီႈ 6 လႆႈလီၶႃႈ ၸမ်ၸမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေတေႃႉငိုၼ်းၶမ်း တႃႇတီႈတေသိုဝ်ႉသႅင်သိုဝ်ႉၶမ်းၶၼ် တေလဵင်ႉၸဝ်ႈတီႈ မိူဝ်ႈၽုၵ်ႈ ၶႅမ်ႉၼႃႇၶႃႈ။ ၸိူဝ်းၸႃႉလႆႈတိူဝ်ႉထီႇၵၼ်တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ လဵင်ႉလႆႈတင်းၶွင်လိပ်းၶွင်ၶဵဝ် တင်းမိူင်းတႆးလႄႈ မိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၽုၺ်ႇၶႃႈ ၵူႈမိူဝ်ႈၵူႈဝၼ်း ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ပီႈၼွင်ႉမိူင်းတႆး မိူဝ်ႈၽုၵ်ႈၵေႃႈ လဵင်ႉလႆႈၶႃႈ။ ၸိူဝ်းၸႃႉလႆႈတိူဝ်ႉထီႇ တၢင်းမိူင်းထႆးၵၼ်ၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ ပုၵ်ႈၸေႃႇၶွင်တႄႉတႄႉလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူတ်ႈ ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ ပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 4 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၵမ် လွင်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေးၶႃႈ။ ပေႃးပဵၼ်လိူၼ်ၵမ် ပဵၼ်လိူၼ်မႃႉၶၢမ်ႇ ၵူၼ်း ပုတ်ႉထႁူးလႄႈ သွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ပုတ်ႉထႁူးလႄႈ သွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း။ ၵူၺ်းၼႃႇ မိူဝ်ႈၽုၵ်ႈတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ဝၼ်းလီဝၼ်းထုၼ်း ထႅင်ႈဝၼ်းၼိုင်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ၊ သၵ်ႉၵရဵတ်ႈပီတႆး 2120 ၼီႈ၊ ပီဢင်းၵိတ်ႉ 2026၊ ပီၵေႃးၸႃႇ 1387 ၶု မိူဝ်ႈလဵဝ် ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ၊ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ဢေႃႈ။ ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉ ဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၽုၵ်ႈ ပဵၼ်ဝၼ်းမႁႃႇသလေႃးၵ ဝႃႇၸႃႇ ဢမ်ႇမီးတၢင်းသႅတ်ႈၸႃႇ ဢမ်ႇလီၸႂ်ႉဝႃႇၸႃႇ မၵ်းမၼ်ႈမၼ်ႈၵိၼ်း မၵ်းမၼ်ႈမၼ်ႈၶိၼ်းၵၼ် ဢမ်ႇလီႁဵတ်းလွင်ႈဝႃႇၸႃႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉဢေႃႈ။ တၢင်းႁိူင်းပိူင်းသႂ် ၽြႃးတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈ 6 6 ပၼ်ၶိုၼ်းလႄႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 7 ၸိုဝ်ႈဝႃႈ ၽိၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ။ ၽႂ်မီးလွင်ႈၶေႉၶဵင်ႇတႆႈ မိူဝ်ႈၽုၵ်ႈၼႆႉၶႃႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 6 6 ပၼ်ၶိုၼ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လႃႈၸဝ်ႈတီႈၸဝ်ႈတၢင်း။ တၢင်ပႃ ၶႅမ်ႉၼႃႇၶႃႈ ႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ။ ပေႃႈလွင်ႈၵဵဝ်ႇၸႃး ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး ၽၵ်းမီႈၽၵ်းႁေႃ ၶႅမ်ႉၼႃႇဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ၵေႃႈလႆႈလီၶႃႈ သိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း လိူၼ်ၵမ်လွင်ႈ 1 ၶမ်ႈၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်တွၼ်ႈၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဝၼ်းမိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇဢဝ်ၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး တၢင်းမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း တီႈပီႈၼွင်ႉႁဝ်းၶႃႈ ပၢတ်ႈထၼႃႇသူးတွင်းတိူင်ႇ ႁဵတ်းဢၢင်ႈသၢင်ႈပွင် ဢထိထၢၼ်ႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ၽွင်းယၢမ်းၵၢမ်ႇ ၸတႃႇဝႃႇသၼႃႇတၢၼ်ႇ တီႈတေလႆႈႁူပ်ႉထူပ်းၺႃး ၵဵဝ်ႇၸႃးယဝ်ႉၵေႃႈ ႁႂ်ႈလႆႈၸဵဝ်းဢွင်ႇပွင်ဝႃႈ ႁႂ်ႈလႆႈၸဵဝ်းၵႂႃႇထိုင် ၼင်ႇပၵ်းပိူင်ယိူင်းမၢႆ တီႈလႆႈၶျႃႉပၵ်းပိူင်ယိူင်းမၢႆယဝ်ႉၼႆလႄႈ ထိုင်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေး ၽူဝ်မေးဢၼ်ဝႃႈၼၼ်ႉၵေႃႈ ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ႁႂ်ႈဝႃႈငၢႆႈထွမ်ႇၵႂၢမ်းလူင်း ဢလၢင်းလွင်ႈလႂ်ၵေႃႈ ႁႂ်ႈမီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် မဵတ်ႉတႃႇတေႃႇလုၵ်ႈတေႃႇလၢၼ် ယူႇလူၺ်ႈၵၼ် တေႃႇပေႃးလႆႈသိုပ်ႇသၢၼ်ဢဝ် ၽိင်ႈထုင်းတၢင်းႁၢင်ႈလီ ၽႃႇသႃႇသႃႇသၼႃႇ ပီႈၸေးဢယေးယႃႇ ၶႅမ်ႉလီၼႃႇ ၶွင်ၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး ႁၼ်တၢင်းဢယေးယႃႇ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးသေလႄႈ ႁႂ်ႈႁဝ်းၶႃႈယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵ လီလီၵျႃႉ ၵတ်းယဵၼ်တူဝ်ႈတွၼ်း ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ မႁႃႇၵရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼင်ႇ ပုရေတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမင်ႇ ဢေတေၼ သသဝၸေႇၼ သေႃးထိ မေႁေႃးတု သပ်ႉပတႃႇ သေႃးထိ တေႁေႃးတု သပ်ႉပတႃႇ။